မႂ်ႇသုင်ၶႃႈ ပီႈၼွင်ႉၶႃႈ ၵူႈဝၢၼ်ႈၵူႈမိူင်းၶႃႈ။ မိူဝ်ႈၵႆႈၼႆႉ ဢၼ်ႁွင်ႉၵႂႃႇၼႆၶႃႈ မၼ်းတတ်းၵႂႃႇ ႁၢႆလၢႆၵႂႃႇၼႆၶႃႈၼေႃႈ။ ၵမ်းၼႆႉ ၶႃႈၶဝ်သမ်ႉ တေၶိုၼ်းမႃးႁွင်ႉထႅင်ႈမႂ်ႇမႂ်ႇၼႆၶႃႈ ပီႈၼွင်ႉၶႃႈ။ ၶႅၼ်းတေႃႈ ၶိုၼ်းမႃးပၼ်ႁႅင်းၼႆၶႃႈ။ မိူဝ်ႈၵႆႈၼႆႉ တတ်းၵႂႃႇပႅတ်ႈယဝ်ႉၼႆၶႃႈၼေႃႈ ပီႈၼွင်ႉၶႃႈ။ မိူဝ်ႈၼႆႉ ဝၼ်းထီႉ 18 5 လိူၼ် 2020 ၼႆၶႃႈ ပီႈၼွင်ႉၶႃႈ။ မိူဝ်ႈၵႆႈၼႆႉၶႃႈၼႃႇ ၵဵင်ႇၸႂ်တႄႉတႄႉၼႆၶႃႈၼေႃႈ ပီႈၼွင်ႉၶႃႈ။ ၶႅၼ်းတေႃႈ ၶိုၼ်းမႃးပၼ်ဢဵၼ်ႁႅင်း ပႂ်ႉထွမ်ႇၽဵင်းၵႂၢမ်းထႅင်ႈၼႆၶႃႈ ပီႈၼွင်ႉၶႃႈ။ ၶႂၢင်းပၼ်သေၵမ်းၼႆၶႃႈၼေႃႈ။ ၸူဝ်ႈဢၼ်ၶႃႈ ပီႈၼွင်ႉၶႃႈ ပႆႇလႆႈမႃးပၼ်ႁႅင်းၽဵင်းၵႂၢမ်းၼၼ်ႉၼႆ ၶႃႈၶဝ်သမ်ႉတေဢဝ် ၶေႃႈလၢတ်ႈတွၼ်ႈထိုင် ၼွင်ႉၶဝ်ၼႆၶႃႈၼေႃႈ၊ ၼွင်ႉသၢဝ်ၶဝ် မႄႈႁိူၼ်းၼုမ်ႇၶဝ်ၼႆၶႃႈ၊ ဢၼ်မီးၸူႉမီးၽူဝ်ၼႆၶႃႈၼေႃႈ၊ ႁႂ်ႈဢဝ်လွင်ႈၵတ်းယဵၼ် သူင်ႇယိုၼ်ႈပၼ်ၵၼ်ၼႆၶႃႈ ပီႈၼွင်ႉၶႃႈ။ ၶႅၼ်းတေႃႈ ၶိုၼ်းမႃးပၼ်ဢဵၼ်ႁႅင်းထႅင်ႈၼႆၶႃႈၼေႃႈ။ ၼိုင်ႈဝၼ်းၼႆႉ ဢွၵ်ႇပဵၼ်သွင်ၵမ်းၼႆ ႁိုဝ်ၶႃႈလႃႇၼႆ မိူဝ်ႈၵႆႈၼႆႉ မၼ်းတတ်းဢွၵ်ႇၵႂႃႇပႅတ်ႈယဝ်ႉၼႆၶႃႈ ပီႈၼွင်ႉၶႃႈ။ ဢမ်ႇလႆႈဢဝ်ၶၢင်ႉဝႆႉၼႆၶႃႈၼေႃႈ။ ၶိုၼ်းမႃး မွၵ်ႇလၢတ်ႈၼႄပီႈၼွင်ႉၶႃႈ ၵႂၢမ်းမႂ်ႇမႂ်ႇၼႆၶႃႈၼေႃႈ ပီႈၼွင်ႉၶႃႈ။ ၶႅၼ်းတေႃႈ ဢွၼ်ၵၼ်မႃး ပႂ်ႉထွမ်ႇၽဵင်းၵႂၢမ်းပၢၼ်ၵဝ်ႇထႅင်ႈၼႆၶႃႈ။ သင်ဝႃႈပီႈၼွင်ႉႁဝ်း ၸၢင်ႈဢၼ်ယူႇလီၵိၼ်ဝၢၼ် ၵတ်းယဵၼ်သၢင်ႈလၢင်ႇ ၸဵမ်ၸၢႆးၼေႃႈၼၢင်း ၵႃႈတင်းလၢႆ။ ၵမ်းမႃးၼႆႉ ၵမ်းမႃးၼႆႉ ၼၢင်းၶႃႈ တၵ်းတေတေႃႇတႆႇ ၶႆႈၵႃႈ သိပ်းတီႈ ယိင်းတီႈတႃႇ ပီႈမွႆး ပီႈမွႆး မိူၼ်ၼႃႈ သိုဝ်ႉၵိုၵ်းဝႆႉ ပိုၼ်ထွမ်ႇ ၸဵမ်ငဝ်းလႃးပၢႆ။ ၽွင်းမိူဝ်ႈသူၸဝ်ႈ သဝ်း တီႈၸမ်တီႈၵႆ ၸွႆႈႁႅင်းၼမ်ႉၸႂ် ၸိုၼ်ႈသႂ် သုတ်းၸမ် မီးမေႃမူၼ်ႈၼႃႇ ၵႂၢမ်းမူၼ်ႈၵႂၢမ်း ၽၢၵ်ႇထိုင်မိူဝ်း ၶႃႈထိုင်မိူဝ်း။ ပီႈၼွင်ႉႁဝ်း ႁႅၼ်းယူႇ သူၸဝ်ႈယူႇလီမီးသုၼ်ႇ ၶၢႆၵုၼ်ႇၵေႃႈ ၶၢတ်ႇလဵၵ်ႉၵၢတ်ႇသိုဝ်ႉ ထုၵ်ႇမႅၼ်ႈ ၶူဝ်ယုမ်ႇလေႃး ငႅၼ်းၸူမ်းပျေႃႇ သႂ်ႇသိုဝ်ႈၶႃႈ သႂ်ႇသိုဝ်ႈ။ ၶႃႈၸႂ်ၵွၼ်ႇ တီႈၼႂ်းလုၵ်ႈၵမ်ႇၽႃႇ ၼေႃႈၼၢင်း ပီႈဢဵတ်းလိူဝ် ၼၢင်းၶၢဝ် ပီႈဢဵတ်းလိူဝ် တႄႉတႄႉၼေႃႈ။ သင်ဝႃႈယဝ်ႉ တူၺ်းၼႂ်းဝဵင်း ၵူၼ်းၵိုၼ်းငိုၼ်းၼမ်ၶမ်းၼွင်ႉ ဢၼ်ၼေႃႈ ငိုၼ်းၼမ်ၶမ်းၼွင်ႉ ၼႂ်း တီႈယူႇၶႅၵ်ႇ ၶဝ်ၶဝ်ႈမႃးသိုပ်ႇတႅမ်ႈ တီႈယူႇၶႅၵ်ႇ ၶဝ်ၶဝ်ႈမႃးသိုပ်ႇတႅမ်ႈ တီႈၼႆႈ တီႈၼႆႈၼေႃႈ။ သင်ဝႃႈ တူၺ်းၼိူဝ် တူၺ်းၼိူဝ် ပီႈၼွင်ႉႁဝ်းဢိူၺ်း ယႃႇတူၺ်းဢၼ်ၶီႈၶပ်ႉဢုတ်ႇၶိုၼ်ႈ မၢင်ပွၵ်ႈ ၸႂ်လဵၵ်ႉၶဝ် မီးတၢၼ်ႇ ပၢၼ်မွင်းႁူၶဵမ်။ ၸဵမ်မိူဝ်ႈပၢၼ် ပုၼ်ႈလၢႆၸုပ်ႈၵူၼ်း ၶႃႈၼၢင်းလႆႈႁၼ်မၼ်းပႃး ၵလႃးၶႄႇ ပီႈမႃးမီး ၸင်ႇဝႃႈ ပီႈၼွင်ႉႁဝ်း ၼႂ်းထုင်ႉဝဵင်းလူင် ၸိုဝ်ႈသဵင်လိုဝ်းယႂ်ႇ မိူင်းမႂ်ႇသုင် တႃႇပိူၼ်ႈထွင်ႇယႂ်ႇ ပုမ်ပီႈၶႃႈ ပုမ်ပီႈ။ သီႇယၼ်ႇၼေႃႈ ၼေႃႈ တႆးၸိူဝ်ႉၶိူဝ်းယႂ်ႇ သႂ်ႇၵႃႈသႂ်ႇမႃး ၼႂ်းတႆးၸွင်ႇ တေသမ်ႉၵိုတ်းသၢင်ႈ တေသမ်ႉၵိုတ်းသၢင်ႈ လႃႈၼႆႉၼွႆႉ ၼႆႉၼွႆႉ။ သင်ဝႃႈ ပီႈၼွင်ႉႁဝ်း ၵႃႈပဵၼ်ၼင်လိၼ် ၵႃႈၶၼ်ငိုၼ်းသုင် ၸွမ်းၶဝ်ပွႆးၸႃႉ ၵဝ်မႃးမႆႈမိူဝ်း ၶိူဝ်းသဝ်းမိူင်းၼွင်ၼႃႈပၢင် ဝူၼ်ႉပေႃးၵႂၢင်ႈ။ ၼႂ်းၼမ်ႉလိၼ် တီႈၵိၼ်တီႈသဝ်း ထုင်ႉမိူင်းၸိုင်ႈတႆး ဝူၼ်ႉဝႆႉ လႅၼ်ႈၸွမ်း ယၢၼ်ၽႆးလႄႈၶိူဝ်းႁဝ်း။ ပီႈၼွင်ႉႁဝ်း ဝူၼ်ႉဝူၼ်ႉ သွၼ်သွၼ် လုၵ်ႈဢွၼ်ႇတႆး သိုပ်ႇၼႂ်းၵႃႇၼႃႇ တိုၼ်းလူဝ်ႇၼႄ တီႈပၵ်းသဝ်း။ မႃးယွၼ်းငိုၼ်းလႄႈ ၽၢတ်ႇဢွၵ်ႇ ယၢၼ်ဝၼ်းၼႃႈ ၶႂ်ႈမီးလူတ်ႉၵႃးလႄႈ ၶၢႆႁႆႈၼႃးဝႆႉတႃႇၶႅၵ်ႇ ၵွႆၶီႈလိင်း ၵိင်ႇလွင်ႈလွႆ ပွမ်တေႃႇယေႃႈ ဢမ်ႇသၢင်ႈတေႃႇ သၢင်ႈတႅၼ်းတီႈဝႆႉ ၼႂ်းၵူႈလႆႈတၢင်းၶွႆႈၶဝ်ႈ ၶဝ်ႈၼေႃႈ။ သင်ဝႃႈ ပီႈၼွင်ႉတႆး ထွမ်ႇၼႃႈ ထွမ်ႇၼႃႈ ပီႈၼွင်ႉမိူင်းယၢၼ် တႆးလႆႈငိၼ်းၽၢၼ် ၸၢတ်ႈပၢၼ်ၶိူဝ်းတႆး မိူဝ်ႈသဝ်းမိူင်းထႆး ၼႂ်းမိူင်းၶႄႇလႄႈ လိၼ်ၶမ်း ၶႃႈၼႃႈ လိၼ်ၼႃႈၶမ်း။ တႅမ်ႈမၼ်းၸႂ်ၸွႆႈ ပုၵ်ႉၸွႆႈပွင် ၼႃႈၵၢၼ်ၵူႈဝၢၼ်ႈၵူႈႁိူၼ်းၼႃႈ ၵူႈဝၢၼ်ႈၵူႈမိူင်း ၵွပ်ႈပိူင်ထုင်ႉမိူင်းၸဝ်ႈၵဝ်ႇယူႇ ၸဵမ်မိူဝ်ႈဝၼ်းဢွၼ် ပီဝႃႈၶမ်းယႃႇတီႈဢွၼ် ၶဝ်ၶႂ်ႈမႃးသွၼ်ၶႃႈၼႃႈ ၶႃႈၼႃႈၼေႃႈ။ သင်ဝႃႈပီႈၼွင်ႉ သူၸဝ်ႈမီးမုၼ်မီးၵၢမ်ႇ ယႃႇၶၢမ်ႇၶဝ်ပဵၼ်ၶႃႈ ယႃႇၶၢမ်ႇၶဝ်ႁဵတ်းၶႃႈ ယႃႇလူႉလႃးဝႆႉၵႃႈပႆသႃႇ ႁိုဝ်ၸဝ်ႈၸဵဝ်းၵျေႃႇ တေႃႇထိုင်လုၵ်ႈလၢင်းလၢၼ်။ ၵၢၼ်ၵူႈလွင်ႈၵူႈလၢႆး ၵူႈပၢႆးၵူႈသၢႆး ၸွႆႈၶိူဝ်းၵူႈယိင်း လုၵ်ႉဝႆႉၽဵင်ႇ တဵမ်တူဝ်တင်းမိူင်း။ ပီႈၼွင်ႉႁဝ်း မေႃသင်ၵေႃႈ ပွင်သွင်မႃး ပုၼ်ႈတႃႇတႆးယႂ်ႇမႂ်ႇၵဝ်ႇထဝ်ႈၼုမ်ႇ ယုမ်ႇၸႂ်ၵေႃႈတေႃႇ ၵေႃႈတႆးၶီႇလေႃးပၼ်ႇၵိင်ႇ ၸဵဝ်းယႂ်ႇသုင်ႁၢင်ႈ ၶၼႃႇသုင်ႁၢင်ႈ။ တၢင်းထုင်ႉလိၼ် တီႈၵိၼ်တီႈသဝ်း တီႈႁဝ်းသွမ်ႈႁဝ်းၽုၵ်ႇ ၼႆၵေႃႈမီးငၢႆႈမီးၶွၼ်ႇ ၼေႃႇမၢၵ်ႇပွင် ၶဝ်ႁဵတ်းၽိူဝ်ႇ တႆးဢမ်ႇႁိုဝ်တွၼ်း ၶၢင်ဝႃႈဢိုပ်း ၶဝ်ဢိုပ်းၵႄႇ တူၺ်းလူးမီးငၢႆႈမီးၶွၼ်ႇ ၼေႃႇမၢၵ်ႇပွင် ၶဝ်ႁဵတ်းၽိူဝ်ႇ ၶႃႈၼေႃႈ ၶႃႈၼေႃႈ။ သင်ဝႃႈၼႆ ဢဝ်ထွမ်ႇဢဝ်လွႆးလွႆးၶႃႈၼႃႈ ပီႈၼွင်ႉၽူႈၵူၼ်းလီမိူင်းတႆးဢိူၺ်း ပီႈၼွင်ႉတႆးဢိူၺ်း သမ်ႉမႃးသဝ်းယူႇၼွၵ်ႈၽႃႈပႃႈမိူင်း မိူၼ်ၼင်ႇၶႃႈၼၢင်းဝႃႈ ၸိူဝ်းယူႇၼွၵ်ႈၽႃႈပႃႈမိူင်း ပိူၼ်ႈၼႆၵေႃႈ ၼၢင်းၶႃႈတႄႉ ယုမ်ႇသိပ်းယုမ်ႇ ၸိုင်ႁႂ်ႈသူၸဝ်ႈၶႃႈ မီးလုၼ်ႈမီးလႄႈ မီးလုၼ်ႈမီးလႄႈၶႃႈၼႃႈ။ သင်ၶႂ်ႈၸဵဝ်းမၢၵ်ႈမီးၵေႃႈ ၸဵဝ်းၽွမ်ႉၵၼ်ၼေႃႈ ႁဝ်းၶိုၼ်ႈၶွၼ်ႈၶိုၼ်ႈ ထုင်ႉမိူင်း ၽႅၼ်ႇလိၼ်တႆး ၶႃႈၼႃႈ လိၼ်ၼႃႈတႆး။ ပီႈၼွင်ႉႁဝ်းဢိူၺ်း ႁဵတ်းသင်ၵေႃႈလႆႈ ႁဵတ်းႁႆႈၼႃးဢွၼ်ႇလိၼ်မူၼ်ႈ သူၼ်မၢၵ်ႇၽိၼ်းမၢၵ်ႇၽႃႈ မီးၵႃႈၶၼ်ၶႃႈၼေႃႈၼႆႉ ငိုၼ်းသမ်ႉပေႃးဢၼ် ႁူဝ်လၢၼ်ႉၸဵင်သူၼ်။ ၼႂ်းဝၼ်း ၽႂ်ဝၼ်းမၼ်း တူဝ်တၼ်းၵႆႉ ဢၼ်လွင်ႈလီၸႂ်ၼႄလုၵ်ႈလၢင်း သဵၼ်ႈတၢင်းမၢၵ်ႈမီးတႃ ပၢၼ်ၸပ်းမိုဝ်းၼႃႈၶဝ်ႈၵႆ မီးမွၵ်ႈၼႆၵေႃႈ ၸင်ႇႁႂ်ႈမီးမႆႈၶႃႈၼႃႈ ၶႃႈၼႃႈၼေႃႈ။ သင်ဝႃႈပီႈၼွင်ႉတႆး ဢၼ်သူၸဝ်ႈယူႇလီမီးမၢၵ်ႈ ဢသၢၵ်ႈ ၵႂႃႇယူႇ မိူင်းပိူၼ်ႈၶဝ်ယဝ်ႉ ၵႂႃႇယူႇမိူင်းပိူၼ်ႈၶဝ်ယဝ်ႉ ၶႃႈၼႃႈ ၶႃႈၼႃႈၼေႃႈ။ ယႃႇပေၶႂ်ႈၼွၼ်းၶႃႈၼေႃႈ ပီႈၼွင်ႉၶႃႈ ဢဝ်လွႆးလွႆးၼႆၶႃႈၼေႃႈ။ သင်ဝႃႈပီႈၼွင်ႉၶိူဝ်းတႆးႁဝ်း ႁၵ်ႉၵၼ်ၼမ်ၼမ် ပီႈၼွင်ႉၶိူဝ်းတႆးႁဝ်း ႁၵ်ႉၵၼ်ၼမ်ၼမ်ၶႃႈၼႃႈ။ တီႈၸမ်တီႈၵႆ မိူင်းတႆးမိူင်းထႆး လႄႈမိူင်းၶႄႇ ယႃႇလႄႇ ယႃႇလႄႇႁိုင်ၼႃႈၼေႃႈ သၢဝ်ဢိူၺ်း မဝ်မဝ်ဝၢၼ်ပီႈၼေႃႈၼႆႉ ယႃႇလႄႇႁိုင်ၼႃႈၼေႃႈ ၵၢၼ်ၶေႃးၶဝ်ဢိူၺ်း။ ၸဵမ်ၼွင်ႉၸၢႆးႁၢတ်ႇႁၢႆး ၵူႈလွင်ႈၵူႈလၢႆးၵူႈပၢႆး ဝူၼ်ႉလႅတ်ႇၶႅၼ်ႇ ၶိုၼ်ႈၸွႆႈၵၢၼ်ထုင်း။ ဢေႃႈၶႃႈ ပေႃးႁွင်ႉဝႆးၼႃႇၼႆ ၵူဝ်ဢမ်ႇၶိုတ်းလႆႈၼႆၶႃႈၼေႃႈ။ သမ်ႉမႃးသဝ်းယူႇထုင်ႉမိူင်းပိူၼ်ႈတၢင်ႇယၢၼ် ယႃႇဢိမ်ႇလႄႈလႃႇယႃႇၸၢၼ်ႈ။ သမ်ႉမႃးသဝ်းယူႇထုင်ႉမိူင်းပိူၼ်ႈတၢင်ႇယၢၼ် ယႃႇဢိမ်ႇလႄႈယႃႇၸၢၼ်ႈ ဝူၼ်ႉထိုင်ဝၢၼ်ႈတႆးယူႇထိုင်ၼႃႈလေႃးလုင်း။ ၵုင်ႇၶူင်ယၢၼ် တပ်ႉၵႂၢင်ႈလႄႈပဵင်းၵေႃႈ သဝ်းတီႈၼႂ်းထုင်ႉမိူင်းၵႂႃႇ ၶိုၼ်ႈဝႆႈႁႃၸိူဝ်ႉၶိူဝ်းၸဝ်ႈၵဝ်ႇၵွၼ်ႇ လူႁၵ်ႉသုတ်းသႂ် ၼႂ်းထုင်ႉမိူင်းၵဵင်းပဵင်းပၢင်သႃႇယႃႇ ၼေႃႈ ယႃႇလိုမ်းၸိူဝ်ႉၶိူဝ်းၸဝ်ႈၵဝ်ႇ လေႃးလီသုတ်းသူၸႂ်ၶႃႈယဝ်ႉၼေႃႈ။ သင်ဝႃႈၸၢႆးတႆးလႅတ်းဝႆႉၼႂ်းဝဵင်း ယင်းႁႃၶိုၼ်ႈၶႃႈ ၶူၼ်ႉတူၺ်း သိုၵ်းပိုၼ်းၼႃႈ ပီႈဝႃႈယႃႇထႃႈၶၢဝ်းၵႆ ၼေႃႈၼႆႉ ယႃႇထႃႈၶၢဝ်းၵႆ။ ၽႂ်ၵေႃႈလႆႈၵေႃႈ ပေႃးႁူႉပိုၼ်း ၵေႃႈတိုၼ်းႁၵ်ႉၶႃႈ။ ၽႂ်ၵေႃႈလႆႈၵေႃႈ ပေႃးႁူႉပိုၼ်း ႁူႉတိုၼ်းႁၵ်ႉၶႃႈ။ ယဝ်ႉၼေႃႈၼႆႉ ၸိုင်ႁႂ်ႈမၼ်းမၼ်ႈၵိုမ်း တဝ်ႈၵၼ်ၼေႃႈ ငၢႆႈၼင်ႇၶႃၵဵင်း ၶႃၵဵင်း။ ပီႈၼွင်ႉဢိူၺ်း ယႃႇထႃႈၼၢၼ်းၼွၵ်ႈ ၵႆႉတူၵ်းၵႆႉၸႂ် ၸွႆႈဢဝ်လိၵ်ႈတႆး ၶိုၼ်ႈၸွတ်ႇၽဵင်ႇ ၸဵမ်ၼွၵ်ႈၼႂ်းဢိူင်ႇ သေလီၼႂ်းဝဵင်း။ ပဵင်းႁၵ်ႉ ပဵင်းႁၵ်ႉတူဝ် ႁၵ်ႉၸႂ် ႁၵ်ႉၸိူဝ်ႉႁၵ်ႉၶိူဝ်း ၵေႃႈပႃးဝၢၼ်ႈမိူင်း ႁႂ်ႈႁိူင်းၵူႈၽၢႆႇၽၢႆႇ ငိုၼ်းဢေႇ ၸိူဝ်ႉၶိူဝ်းလိူတ်ႈတႆး တႄႉတိုၼ်းဝႃႈ ယႃႇၵေႇ တဵမ်တူဝ်မိူင်း ၸိုင်ႈတႆးလူင် မီးၸိုဝ်ႈလိုဝ်းႁွင်ႇယဝ်ႉၼေႃႈ။ ႁိူၼ်းပီႈၼွင်ႉႁဝ်းၶဝ် ယူႇလီမီးႁႅင်း ပဵင်းပိုၼ်းၶႃႈၼႃႈ ပေလိုမ်း ပေလိုမ်း ၶေႃႈၵႂၢမ်းယႃႉတဵၼ်ႇ တႆးသၢင်ႈမိူင်း တႆးယၢၼ်ၸၼ်ၶဵင် မိူင်းၵႅင်ဢမ်ႇပူၺ် တေလတ်းမိူဝ်းထိုင် တေလတ်းမိူဝ်းထိုင်။ ၸိုင်ႁႂ်ႈသူၸဝ်ႈ ပေႃးလႆႈမီးၶဝ်ႈငိုၼ်းလႄႈၶမ်း ၶပ်ႉတမ်ႇ ယႃႇယွမ်ယွမ် ၶႃႈၼႃႈ ယွမ်ယွမ်။ ႁႂ်ႈလႆႈယူႇလီၵိၼ်ဝၢၼ် သိူဝ်း ရတၼႃႇ သႅင်လဵၵ်ႈၶမ်းၶႂႃ ပူင်းၶွၼ်ႈၼိုင်ႈမတ်ႉ ဢသၢၵ်ႈၵေႃႈယၢဝ်းထူၼ်ႈတဵမ်ပၢၵ်ႇ သၢၵ်ႈသၢႆၼမ်ႉၵႂၢမ်း ၶႃႈၼၢင်းသူးတွင်းမင်ႇၵလႃႇ ပၼ်ႁွတ်ႈမိူဝ်ႈသူး ဢၼ်ၵေႃႈႁဵတ်းၼႃႈၵၢၼ်ၼႃႈဝၢၼ်ႈၼႃႈမိူင်း ၸိူဝ်းၵိူဝ်းလုၵ်ႈတႆးၵေႃႈ ၸင်ႇႁႂ်ႈပေႃးၶိုၼ်ႈယႂ်ႇမႂ်ႇ မိူင်းၸိုင်ႈတႆးတွၼ်ႈၼႄၶႂၢင်ႇ သူၸဝ်ႈၶႃႈသဝ်းထၢင်ႇ ပေဝူၼ်ႉၽိတ်းၵၢင်ၶႃႈၼႃႇၼေႃႈ။ သင်ဝႃႈပီႈၼွင်ႉၶိူဝ်းတႆး ၽွမ်ႉၵၼ်ႁႅင်းႁႅင်း ပဵင်းၵၼ်ၵိုမ်းၵိုမ်းၶႃႈၼႃႇ။ ပေလိုမ်း ပေလိုမ်း ၼႂ်းၵၢၼ်ငၢၼ်းတႆး ဝႆးဝႆးႁႂ်ႈတႆး ၶိုၼ်ႈယႂ်ႇမႂ်ႇ သုင်ႁွတ်ႈၸိၵ်းၸွမ်း သုင်ႁွတ်ႈၸိၵ်းၸွမ်းပႃး ၸိူဝ်းလိုဝ်ႁွမ်း။ယွမ်ၵႃႈဝၼ်းမိူဝ်ႈၼႆႉ ယွမ်ၵႃႈႁိုဝ်ၵေႃႈ ဝၼ်းၼိုင်ႈ တေသမ်ႉပီၵီႈမႃးၵႃႈ ပေႃးဝႃႈတႆးၽွမ်ႉၵၼ် ၵူႈဝၢၼ်ႈၵူႈမိူင်း ၵူႈထုင်ႉၵူႈတၢင်း ႁိူဝ်ႈႁိူင်းၵႃႈမိူင်း ၸိုင်ႈတႆး လွင်ႈႁဝ်း လွင်ႈႁဝ်း။သင်ဝႃႈ ၸဵမ်လဵၵ်ႉတေႃႇယႂ်ႇ မႆႈၵဝ်ႇထဝ်ႈၼုမ်ႇ ၸုမ်းမူႇ ပီႈၼွင်ႉႁွင်ႈတႆး ႁႂ်ႈလႆႈသိုဝ်ႈသမ်ႉ ၵျေႃႇၵျေႃႇ လူၼေႃႈလီဝူၼ်ႉဝႆးဝႆး။ ၼႂ်းထုင်ႉလိၼ် တီႈၵိၼ်တီႈသဝ်း ထုင်ႉမိူင်းၸိုင်ႈႁဝ်းၼႆႉ မီးၵႃႈၶၼ်ယဝ်ႉ ဢေႃႈ ၼႆႉမီးမေႃႈ ငိုၼ်းမေႃၶမ်း ၽွႆးလေႃးသႅင် ပွမ်ႁွမ်ႁၵ်ႉပႅင်း ၵေႃႈၼေႃႈ ၼႆႉၵူႈလႆႈတင်ႈၼႅင်ႈ ၵူႈလႆႈတင်ႈၼႅင်ႈၶဝ်ၼေႃႈ။သင်ဝႃႈ တူၺ်းလူပီႈၼွင်ႉႁဝ်းၼႃႇ ဝႆႉသႂ်ၵိုမ်းၵိုမ်းၼႃႇ ပေႇလိုမ်းၵႂၢမ်းႁဝ်း ပေႇလိုမ်းၶိူဝ်းႁဝ်း ၸႂ်လဝ်ႈ ၸႂ်လဝ်ႈ ၼႃႈဝၼ်းၶႂၢင် ၼႃႈဝၼ်းၶႂၢင် လီႁၵ်ႉတင်း တဵင်ႈတင်းတူဝ်။ယွၼ်ႉသမ်ႉမီးလွင်ႈၸႂ်ႁၵ်ႉသိူဝ်းႁၵ်ႉၶိူဝ်း ႁၵ်ႉပႃးတမ်းသိုၵ်းၸိုင်ႈတႆး ႁႂ်ႈပေႃးၶိုၼ်ႈဝႆး ႁႂ်ႈပေႃးလႆႈမီးၸိုဝ်ႈတႆး ႁႂ်ႈပေႃးသင်ပၵ်းလႆႈၼိူဝ် ၽႅၼ်ႇလိၼ်တႆး ၶႃႈၼႃႈလိၼ်ၼႃႈတႆး။ႁႂ်ႈလႆႈၶိုၼ်ႈယႂ်ႇမႂ်ႇၵႂႃႇ ၸဵမ်မၼ်းၽႃႇသႃႇလိၵ်ႈလၢႆးသေမႃးဝႃႈ ပႃးသင်ႇၶႃႇသင်ႇၶႃႇတေႃႇ တွၼ်ႈယႃႇႁၼ်းသေႃးၼွၵ်ႈမိူင်း ၼွၵ်ႈၽႃႈပႃႈမိူင်းသေမႃးဝႃႈ မီးလွင်ႈဢေႃႈပႃႈမင်ႇၵလႃႇ လီၶိုၼ်ႈၼႃႈၵိုၵ်းတႆး။ၼႂ်းၽဵင်ႇငႄႈၽဵင်ႇထုင်ႉ ၸိူဝ်ႉၶိူဝ်းလုၵ်ႈတႆးၼႆႉ မီးၵႃႈၶၼ်ၵႃႈဢိူဝ်ႈၼိုင်ႈ သွၼ်ပိုင်ႈသူၸဝ်ႈ ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ၽွမ်ႉၽဵင်ႇၽဵင်ႇ ယႃႇပေႁႂ်ႈမီးၸဵင်မီးသဝ်း ၸဵမ်ၸဝ်ႈၸဵမ်ၶႃႈ မီးမဵတ်ႉတႃႇ ၼိူဝ်ၸိူဝ်ႉၶိူဝ်းလုၵ်ႈတႆးၼႆႉ ယႃႇပွႆႇပၼ်ႁႂ်ႈတႆး လႆႈတူၵ်းယၢၵ်ႈတူၵ်းၶီႈ ၶႃႈၼႃႈ ၶႃႈၼႃႈၼေႃႈ။သင်ဝႃႈၼႆယဝ်ႉ ၸွၼ်ႈပိုင်ႈၸဵမ်မၼ်းၵွၼ်ႇ ဢွၵ်ႇသေ လၢႆးၵၢၼ်ငၢၼ်းတႆးၶႃႈၼေႃႈ၊ ၸဵမ်ယိင်းလေႃးသႆႈ သဝ်းသေမိူင်းထႆးၶႃႈ၊ မိူၼ်သေသူသဝ်း သဝ်းသေမိူင်းတႆး ၶႃႈ ၸင်ႇဝႃႈ လုၵ်ႈဢဝ်ဝၼ်းမိူဝ်ႈၼႆႉၵႂႃႇၼႃႈ ႁဵတ်းသင်ၵေႃႈ ႁႂ်ႈတေႃႇ ႁႂ်ႈယူႇၵျေႃႇၵျေႃႇပျေႃႇပျေႃႇ တီႈၼင်ႇဝႃႈ သူၸဝ်ႈၶႃႈ မီးၵၢမ်ႇမုၼ် ၼေႃႈ ပီႈၼွင်ႉဢိူၺ်း ၼေႃႈ ယိင်းဢငၢၼ်း လႄႈ လၢႆးလွင်ႈႁဵတ်းသၢင်ႈ ႁဝ်းၶႃႈၼႆႉၵေႃႈ ၸွမ်းႁူမ်ႈႁွမ်းလဵမ်ႈၽၢတ်ႇ ယၢမ်းၼႆႉ ႁဝ်းဝႆႉၸႂ်မၼ်ႈၵိုမ်းၵႅၼ်ႇ မိူၼ်ၼင်ႇၽႅၼ်ႇလိၼ်ၸိုင်ႈမိူင်း ၼႆႉႁဝ်းၵိူင်ႇမိူဝ်းၸိုင် ဢမ်ႇၵိူင်ႇယဝ်ႉ ႁဝ်းလူဝ်ႇလီၽွတ်ႈႁႅင်းလႄႈ ၶႃႈယဝ်ႉၼေႃႈ။ ဢေႃႈၶႃႈ ၼႆပီႈၼွင်ႉဢေႃႈၶႃႈ ဝၼ်းမိူဝ်ႈၼႆႉၶႃႈၼေႃႈ လႆႈဢွၵ်ႇသွင်ၵမ်းၼႆၶႃႈ။ မိူဝ်ႈၵႆႈၼႆႉ ဢၼ်တၢင်းသိုဝ်ႈၼႆႉ လႆႈႁွင်ႉၵႂႃႇၼႆၶႃႈ။ မၼ်းဢဝ်ၶၢတ်ႇၵႂႃႇၼႆၶႃႈ ပီႈၼွင်ႉဢေႃႈၼေႃႈ။ မဵဝ်းၶႃႈ ယူႇၼႂ်းမိူင်းတႆး ဢၼ်ဝႃႈၼၼ်ႉၼႆႉ ၵေႃႈမၼ်းမီးလွင်ႈပၼ်ႁႃ လွင်ႈၾဵတ်ႉပုၵ်ႉႁဝ်းၶႃႈ ပဵၼ်ၸိူင်ႉႁိုဝ်ၵေႃႈ ၶႃႈဢမ်ႇႁူႉၼႆၶႃႈၼေႃႈ။ ဢဝ်ႁၢႆလၢႆၵႂႃႇလႄႈၼႆ ၵမ်းၼႆႉ ၶႃႈၶဝ်ၶိုၼ်းမႃးၽၢၵ်ႇတွၼ်ႈပၼ် ပီႈပီႈၼွင်ႉၼွင်ႉႁဝ်းၶႃႈၼႆၶႃႈ။ ပီႈၼွင်ႉတႆးဢိူၺ်း ၼႆ သမ်ႉဝႃႈယူႇသေ မိူင်းထႆး မိူင်းၶႄႇ လၢဝ်းလႄႇ မိူင်းဢမေႇရိၵၢၼ်ႇ မိူင်းၵျႃႇပၢၼ်ႇၵေႃႈလီ တီႈလႂ်ၼႆၵေႃႈ ႁႂ်ႈဢၼ်ႁဝ်းၶႃႈ ၶၢႆႉႁႃသုတ်ႉႁႃၵၼ် ၼမ်ႉၸႂ်မႂ်ႇႁူဝ်ၸႂ်ႁဝ်းၶႃႈ ၸိူဝ်ႉၶိူဝ်းတႆး ဝႆးဝႆးၼႆၶႃႈ။ ယႃႇပေပွင်ထိူင်း မိူင်းႁဝ်းၶႃႈၼႆႉၼႆၶႃႈ။ ႁႂ်ႈပေႃးႁိူင်းပိူင်းသႂ်လႄႈသင် သမ်ႉဝႃႈသူၸဝ်ႈၵႂႃႇယူႇမိူင်းထႆး ဢမ်ႇဝႃႈမိူင်းၶႄႇၼႆၵေႃႈ ပဵၼ်ဢဵၼ်ႁႅင်းတႆးႁဝ်းၶႃႈယဝ်ႉၼႆၶႃႈၼေႃႈ။ ဢမ်ႇဝႃႈပီႈၼွင်ႉၼႂ်းဝဵင်း ၸဵမ်ဢၼ်ၽူႈယႂ်ႇၵူၼ်းလူင်ႁဝ်းၶႃႈ ၵူႈမူႇၵူႈၸုမ်းၶႃႈ ဢမ်ႇဝႃႈၸုမ်းလႂ်ၼႆၶႃႈ ပဵၼ်ဢဵၼ်ႁႅင်းတွၼ်ႈတႃႇတႆးႁဝ်းယူႇယဝ်ႉၼႆၶႃႈ။ တႆးႁဝ်းၶႃႈၼႆႉ ပီယၢဝ်းၶၢဝ်းႁိုင် လႆႈတုၵ်ႉၶ လႆႈမီးပၼ်ႁႃ လွင်ႈယၢပ်ႇၽိုတ်ႇ ဢမ်ႇလႆႈၶၢမ်ႇ လွင်ႈတၢင်းၼမ်ႉတွၼ်းၽွၼ်းလီ သမ်ႉဝႃႈ မိူင်းတႆးႁဝ်းၶႃႈၼႆႉၵေႃႈ ယႃႇပေႁႂ်ႈၵိုတ်းၸိုဝ်ႈမၼ်းၵူၺ်းၼႆၶႃႈ။ တႆးႁဝ်းၶႃႈ ၼမ်တၢၼ်ႇၼႆႉၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ ၼမ်ႉၶမ်းၼမ်ႉမၢဝ်း ဢမ်ႇဝႃႈၵၢၼ်လွင်ႈလႂ် ၵူႈလွင်ႈၵူႈလၢႆး ၵူႈပၢႆးပၢႆး ႁႂ်ႈႁဝ်းၶႃႈ ၸဵမ်ၸၢႆးၸဵမ်ယိင်း ပေႃးတေမီးပုၼ်ႈၽွၼ်း ႁၢပ်ႇဢဝ် ၶွင်ၽႂ်ၶွင်မၼ်းၼၼ်ႉၼႆၶႃႈၼေႃႈ။ ၶႃႈၶဝ်ၸဝ်ႈပၢႆးမွၼ်းၼႆႉၵေႃႈ ၽၢၵ်ႇတွၼ်ႈထိုင် ပီႈပီႈၼွင်ႉၼွင်ႉၶႃႈ ၵူႈၵေႃႉၵူႈၵူၼ်း ႁႂ်ႈလႆႈၵျေႃႇမူၼ်ႈသိူဝ်းၸႂ်သေၵမ်းၼႆၶႃႈ။ ၽဵင်းၵႂၢမ်းတႆးႁဝ်းၶႃႈၼႆႉၼႆၶႃႈ ၼင်ႇႁိုဝ် ပေႃးတေဢမ်ႇႁူင်ႉဢမ်ႇႁၢႆၼႆၶႃႈ။ ယႃႇပေၶၢၼ်ႉ ယႃႇပေယူႇလၢႆ ၸဝ်ႈပၢႆးမွၼ်းႁဝ်းၶႃႈၼႆၶႃႈၼေႃႈ။ ပီႈၼၢင်းမျႃႉတီႇၵေႃႈ ပီယၢဝ်းၶၢဝ်းႁိုင်ယဝ်ႉၼႆၶႃႈ။ ဢသၢၵ်ႈၵေႃႈ ၶိုင်ႈပၢၵ်ႇယဝ်ႉၼႆၶႃႈၼေႃႈ။ ယွၼ်းၽၢၵ်ႇထိုင် ပီႈၼွင်ႉႁဝ်းၶႃႈ ႁၼ်လီ ႁၼ်လီၼႆႉ ၸိူင်ႉႁိုဝ်ၶႃႈလႃႇၼႆ ႁၼ်လီၽူႈဢွၼ်ႁူဝ် ၽူႈၼမ်းၼႃႈ ဢၼ်မီးၵႃႈၶၼ် ႁၼ်လီတွၼ်ႈတႃႇ ပေႃႈမႄႈၵူၼ်းမိူင်း ႁၼ်လီၸုမ်းသင်ႇၶႃႇ သင်ႇၶႃႇၸဝ်ႈၶဝ် ႁၼ်လီ ၸဝ်ႈၸရေးၶဝ် ၵေႃႉမေႃသူၼ်းတုမ် တွၼ်ႈတႃႇ ၶေႃႈလၢတ်ႈသဵင်တႆးၼႆၶႃႈၼေႃႈ။ ႁႂ်ႈမၼ်းမီး ၼမ်ႉတွၼ်းၽွၼ်းလီ တွၼ်ႈတႃႇႁဝ်းၶႃႈၼႆၶႃႈ။ ဝၼ်းမိူဝ်ႈၼႆႉၼႆၶႃႈ ၶဝ်မီးၶေႃႈၵႂၢမ်း ၽၢၵ်ႇတွၼ်ႈမိူဝ်းထိုင် ဝၼ်းၼိုင်ႈယဝ်ႉဝၼ်းၼိုင်ႈ တေၶတ်းၸႂ်သိုပ်ႇဢွၵ်ႇမႃးထႅင်ႈ ဢမ်ႇဝႃႈၶႃႈၵေႃႉလဵဝ်ၵူၺ်းၼႆၶႃႈ။ ၸဝ်ႈပၢႆးမွၼ်းႁဝ်းၶႃႈ ဢၼ်ၵတ်ႉဢၼ်ၶႅၼ်ႇ ဢမ်ႇဝႃႈပၢၼ်ၵဝ်ႇပၢၼ်မႂ်ႇၵေႃႈ တေဢွၵ်ႇမႃးၼမ်ယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ လွင်ႈႁၵ်ႉလွင်ႈပႅင်း ၼႆၵေႃႈ ၶႃႈၶဝ်ၵေႃႈ တေဢဝ်ဢွၵ်ႇၼႄၼႆၵေႃႈ ၸွင်ႇမၼ်းတေမႅၼ်ႈတေထုၵ်ႇၶႃႈႁႃႉၼႆ ဢၼ်ၼႆႉၵေႃႈ တေလႆႈဝူၼ်ႉထႅင်ႈၵွၼ်ႇၼႆၶႃႈ။ မဵဝ်းဢွၵ်ႇၼႂ်းလၢႆႉသူတ်းဢၼ်ဝႃႈၼၼ်ႉ ပီႈၼွင်ႉႁဝ်းၶႃႈ ၵူႈဝၢၼ်ႈၵူႈမိူင်း ၵမ်ႈၼမ်ၼမ်ၵေႃႈ တေၶႂ်ႈထွမ်ႇ လွင်ႈႁဝ်းၶႃႈတႆး ၽွမ်ႉႁူမ်ႈၵၼ်ၼႆၶႃႈ ပီႈၼွင်ႉႁဝ်းၶႃႈ။ ၶႃႈတႄႉ ၵူႈဝၼ်းဝၼ်း လႆႈယွၼ်းသူးဢဝ် ႁႂ်ႈပဵၼ်သၢမ်ၶႃၵဵင်းယၢၼ်မၼ်ႈၼႆၵေႃႈ ပီႈၼွင်ႉႁဝ်းၶႃႈ ပွင်ႇၸႂ်ယဝ်ႉၶႃႈ ၼႆၶႃႈၼေႃႈ။ ၶႃႈၶဝ်ယွၼ်းသူးပၼ် ၽူႈယႂ်ႇၵူၼ်းလူင်ႁဝ်းၶႃႈ သၢမ်ၸဝ်ႈသၢမ်ၵူၼ်းၼႆၶႃႈ။ ႁႂ်ႈပၢင်ၶဝ်ႈႁဝ်းမူၼ်းၼႆၶႃႈၼေႃႈ၊ ႁႂ်ႈၵူၼ်းႁဝ်းၶႃႈ ၵိုၼ်းၶွၼ်ႈၼႆၶႃႈ။ လႆႈဢဝ်ၼမ်ႉၵႂၢမ်းဢွၼ်တၢင်းထိုင်သူၸဝ်ႈ ဢမ်ႇလၢတ်ႈပႃးၸိုဝ်ႈပႃးသဵင်ၵေႃႈ ႁႂ်ႈလႆႈၵတ်းယဵၼ် မိူၼ်ၼင်ႇၼမ်ႉသီတႃႇၸိုမ်းသႅင်ၼႆၶႃႈ။ ဢၼ်ႁဝ်းၶႃႈမႃးၶဝ်ႈပဵၼ်တႆးၼႆႉ ဢမ်ႇၼႅင်ၶႃႈၼေႃႈ ပီႈၼွင်ႉၼေႃႈ။ ႁဝ်းၶႃႈ မီးယိူင်းဢၢၼ်း ပေႃးဝႃႈယိူင်းဢၢၼ်းႁဝ်းၶႃႈၼႆႉ ဢမ်ႇမီးၼႆ ႁဝ်းၶႃႈၵိူတ်ႇသုမ်းၸၢတ်ႈသုမ်းပၢၼ်ၼႆၶႃႈၼေႃႈ ပီႈၼွင်ႉၶႃႈ။ ယိူင်းဢၢၼ်းၼႆႉ မၼ်းမီးလၢႆလွင်ႈၼႆၶႃႈ။ ၵမ်ႈၽွင်ႈ ယႃႇပေယူႇလၢႆၼႆၶႃႈၼေႃႈ။ ယႃႇပေဝႆႉလွင်ႈတၢင်းၵူဝ်တၢင်းဢၢႆၼႆၶႃႈ။ ၼင်ႇႁိုဝ်ၶိူဝ်းႁဝ်း ဝၢၼ်ႈႁဝ်း မိူင်းႁဝ်း လိၵ်ႈလၢႆးႁဝ်းၶႃႈ ပေႃးတေႁိူဝ်ႈႁိူင်းပိူင်းသႂ် ဢမ်ႇဝႃႈၵၢၼ်ပၢႆးမွၼ်း ၽူႈႁွင်ႉၵႂၢမ်း ၵူႈၵေႃႉၵူႈၵူၼ်းၼႆၶႃႈ။ ဢၼ်မေႃ ဢၼ်ၵတ်ႉၶႅၼ်ႇ ၸဵမ်ၸၢႆးၸဵမ်ယိင်းၼႆ ဢွၼ်ၵၼ်ပႅင်းသိမ်း ပၢၼ်ၵဝ်ႇပၢၼ်မႂ်ႇၼႆၶႃႈ။ မႂ်ႇသုင်ၶႃႈ။ ၶွပ်ႈၸႂ်ထိုင်ပီႈပီႈၼွင်ႉၼွင်ႉၶႃႈ။ မႂ်ႇသုင်ၶႃႈ။